ၼႂ်းဝၼ်းထီႉ 26 7 လိူၼ် ပီ 2026 ၼႆႉၶႃႈၼေႃႈ။ မႃးႁူပ်ႉၺႃးၶႃႈႁဝ်းၸၢႆး လုင်းၸၢႆးဝၼ်း ၵူၼ်းဢွၵ်ႇၶၢဝ်ႇဝၢၼ်ႈၼွၵ်ႈ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇ လွင်ႈၼႂ်းၼႃႈတီႈ SSPP ဢမ်ႇၸႂ်ႈႁႃႉၼႆၼၼ်ႉ ၽႂ်လႆႈတေထဵင်ၼႆၶႃႈၼေႃႈ။ ၶႃႈႁဝ်းၵေႃႈ တေမႃးၽတ်းႁေႃးၼႄ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၶႃႈၼႃႈ။ ဢၼ်ၼႆႉၵေႃႈ ၶႃႈဢဝ်ၵဵပ်းဢဝ်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25 ၼၼ်ႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၼႆ ၶႃႈႁဝ်းတေမႃးၽတ်းႁေႃးၵႂႃႇလႄႈ ပီႈၼွင်ႉၶဝ် ၵွႆႈထတ်းသၢင်ၵႂႃႇ ၸွမ်းတီႈလင်လႄႈ ပၼ်တၢင်းႁၼ်ထိုင်မႃးၶႃႈၼႃႈ။ ၸႃႉဢၼ်ပဵၼ်ၸႂ်ၶူဝ်းၶဵဝ်ၸိူဝ်းၼၼ်ႉ ႁႂ်ႈပျႃးၼႃႈသေ မႃးလၢတ်ႈတေႃႇၶႃႈႁဝ်းၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းပွတ်းႁွင်ႇႁဝ်းၶႃႈၵေႃႉလႂ် ဢၼ်တီႈဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းမေႃလႃႇၼၼ်ႉၵေႃႈ တၵ်ႉမႃးလၢတ်ႈတေႃႇတၢင်းသုၼ်ႇတူဝ် ၶႃႈႁဝ်းၸၢႆးဝၼ်းၵေႃႈလႆႈ။ ဢၼ်သူပဵၼ်လုၵ်ႈလၢင်းၼၢင်းမေး ၵေႃႉသိုၵ်းၵေႃႉႁၢၼ်ၼၼ်ႉတႄႉ သူတေဢမ်ႇလႆႈထူပ်းတၢင်းတုၵ်ႉၶ လႄႈ တေဢမ်ႇထူပ်းတၢင်းယၢပ်ႇၽိုတ်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်သူဢမ်ႇတူၵ်းတၢင်းယၢပ်ႇၽိုတ်ႇ ဢၼ်သူဢမ်ႇလႆႈထူပ်းတၢင်းတုၵ်ႉၶၼၼ်ႉ သမ်ႉတေလႆႈဝႃႈ ၵဝ်ၶႃႈၸၢႆးဝၼ်း ၶႃႈသိုဝ်ႉၶၢႆသဵင်သူၼႆၼၼ်ႉၵေႃႈ ပဵၼ်လွင်ႈသူၶႃႈၼေႃႈ။ ၵူၺ်းၵႃႈ ဢၼ်ၶႃႈတေမႃးၽတ်းႁေႃးၼႆႉၼႆ ပီႈၼွင်ႉၶဝ် ထွမ်ႇၵႂႃႇသေ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢၼ်ၼႆႉၵေႃႈ ၽူႈၸၢႆးသၢမ်ၵေႃႉ ယွၼ်ႉသုတ်ႇယႃႈၶႄႇ တီႈၼႂ်းလၢၼ်ႉ KTV ၼႂ်းဝဵင်းမူႇၸေႊ သွၵ်ႈသေ လႆႈတၢႆၵႂႃႇသွင်ၵေႃႉ ဝၼ်းထီႉ 25 7 လိူၼ် ပီ 2026 မွၵ်ႇၵႄႈထိူၼ်ႇၼႆၶႃႈၼေႃႈ။ လႆႈႁူႉဝႃႈ ၽူႈၸၢႆးသၢမ်ၵေႃႉ လႆႈသုတ်ႇဢဝ်ယႃႈၶႄႇ ဢၼ်ပဵၼ်ယႃႈမဝ်းၵမ် ဢၼ်ၵႆႉၸႂ်ႉတိုဝ်းၵၼ်ၼမ်ၼၼ်ႉ တီႈၼႂ်းလၢၼ်ႉမူၼ်ႈသိူဝ်း KTV တီႈၼႂ်းဝဵင်းမူႇၸေႊ ဝဵင်းဢၼ်ၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉ ၸိုင်ႈတႆးပွတ်းႁွင်ႇၼၼ်ႉ လႆႈသွၵ်ႈ ဢၼ်ဝႃႈၼႆႉ သွၵ်ႈ ဢၼ်ဝႃႈၼႆႉ မိူၼ်ၸိူင်ႉဝႃႈ ၶဝ်ၸၵ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၵူၼ်းပဵၼ်မႃႇမူႇ ႁႂ်ႈၵိၼ်ၼမ်ၼႃႇလႃႈ ဢဝ်ၸၵ်း ဢဝ်တႃတင်ႈ ဢဝ်ပဵၼ်ငၢၼ်းၵႂႃႇၵမ်းသိုဝ်ႈၼၼ်ႉၶႃႈၼႃႇၼႆ သေတၢႆၵႂႃႇသွင်ၵေႃႉၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 24 လိူၼ်ၸူႇလၢႆႇ 2026 ယၢမ်းၵၢင်ၶမ်ႈၼၼ်ႉ ၸိူဝ်းၶဝ်သုတ်ႇယႃႈၶႄႇ ဢၼ်ယႃႈမဝ်းၵမ်ဢၼ်ၼိုင်ႈၼၼ်ႉ တီႈလၢၼ်ႉမူၼ်ႈသိူဝ်း KTV ၼႂ်းဝဵင်းမူႇၸေႊၼၼ်ႉ တင်းၶိုၼ်း လႆႈၸၵ်း လႆႈဢဝ်တႃလိူၵ်ႈတင်ႈ ယႃႈၶႄႇသေ ယႃႈၶႄႇၼႆႉ မၼ်းမိူၼ်ၸိူင်ႉၼင်ႇဝႃႈ မၼ်းမိူၼ်ၸိူင်ႉၼင်ႇၽွင်ၶႃႈႁႃႉ ၶႃႈၵေႃႈဢမ်ႇႁူႉၶႃႈၼေႃႈ ယႃႈၸိူဝ်းၼႆႉၶႃႈၼႃႇ။ မၼ်းတေပဵၼ်ၽွင်ႁိုဝ် သႂ်ႇလွတ်ႇႁေ ပဝ်ႇၶဝ်ႈႁူးၶူႈလင်ႁိုဝ် ဢမ်ႇၼၼ် သႂ်ႇၸေႈႁိုဝ်မႃး ၼူမ်ႁိုဝ်ၼႆၼၼ်ႉ ၶႃႈႁဝ်းဢမ်ႇႁူႉဢႃႈၼေႃႈ။ ၵွပ်ႈပိူဝ်ႈဝႃႈ လွင်ႈတၢင်းယႃႈၸိူဝ်းၼႆႉ မၼ်းပေႃႇမႃးၼမ်ၼႃႇ ဢၼ်တေႁဵတ်းႁႂ်ႈပုင်ၽၢင်ႁၢင်ႈၵူၼ်းႁဝ်းလႄႈ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈလူႉၼၼ်ႉ မီးထႅင်ႈတင်းၼမ်ၶႃႈ။ ၸုမ်းၵႃႉယႃႈၶဝ် တိုၵ်ႉဢွၼ်ၵၼ်ၶတ်းၸႂ် ႁဵတ်းယႃႈမႃႉယႃႈယွင်ႇၸိူဝ်းၼႆႉ တင်းၼမ်တင်းလၢႆၶႃႈၼေႃႈ။ ယႃႈၶႄႇသေ တၢႆၵႂႃႇ တွၼ်ႈယၢမ်းၵၢင်ၼႂ်ၸဝ်ႉ ၼႂ်းဝၼ်းထီႉ 25 ၼႆႉ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၶဝ်မီးသၢမ်ၵေႃႉ တၢႆၵႂႃႇ တီႈၼႂ်းလၢၼ်ႉ KTV ၵေႃႉၼိုင်ႈ ထႅင်ႈၵေႃႉၼိုင်ႈတႄႉ ဢဝ်တူဝ်သူင်ႇထိုင်လႃႈသဵဝ်ႈ ၵေႃႉၼိုင်ႈ လႆႈတၢႆၵႂႃႇပွတ်းတၢင်း ၵိုတ်းၵေႃႉၼိုင်ႈၵူၺ်း ဢၼ်ပႆႇတၢႆ ဝႃႈၼႆ။ ဢၼ်ပႆႇတၢႆ ဝႃႈၼႆ။ ၽူႈၸၢႆးၵေႃႉ ဢၼ်တိုၵ်ႉမီးသၢႆၸႂ်ယူႇၼၼ်ႉ တိုၵ်ႉမီးဢႃႇယုမွၵ်ႈ 20 ပီၼႆႉၵူၺ်းၶႃႈ။ မၼ်းၸၢႆးယူႇဝဵင်းသႅၼ်ဝီ ဝႃႈၼႆ။ မိူဝ်ႈဝၼ်းထီႉ 25 7 လိူၼ် ပီ 2026 ယၢမ်းၵၢင်ၼႂ် 6 မူင်းပၢႆၼၼ်ႉ ၵူၼ်းၼုမ်ႇဢႃႇယု 30 ပီ ၵူၼ်းဝၢၼ်ႈၼမ်ႉဢုမ် ၸႄႈဝဵင်းမူႇၸေႊ ၵေႃႉၼိုင်ႈၼၼ်ႉၵေႃႈ ယွၼ်ႉသုတ်ႇယႃႈၶႄႇ တီႈၼႂ်းလၢၼ်ႉ KTV ၼႂ်းဝဵင်းမူႇၸေႊၼၼ်ႉသေ လႆႈတၢႆၵႂႃႇၼႆယဝ်ႉ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ တီႈၼႂ်းဝဵင်းမူႇၸေႊၼႆႉ ဢမ်ႇၵွမ်ႉၵႃႈမီးၽူႈၸၢႆးၵူၺ်း ၽူႈယိင်းၶဝ်ၵေႃႈ ၸႂ်ႉတိုဝ်းလႅၼ်းယႃႈမဝ်းၵမ် လႅၼ်းယႃႈမဝ်းၵမ် ၵၼ်ၼမ်မႃး မိူၼ်ၼင်ႇ ယႃႈသူၼ်ၸႂ် ယႃႈ KWY WY ၼႆႉ တေပဵၼ်ယႃႈမႃႉၶႃႈၼေႃႈ။ ႁႅပ်ႉပီႇ ဢၼ်ၼႆႉၵေႃႈ တေပဵၼ်မဵဝ်းႁိုဝ်တႄႉ ၶႃႈႁဝ်းၵေႃႈဢမ်ႇႁူႉ လွင်ႈတၢင်းယႃႈၸိူဝ်းၼႆႉ ၶႃႈႁဝ်းဢမ်ႇႁူႉတီႈပွင်ႇမၼ်း။ ဢၼ်ၶႃႈႁဝ်းလႆႈႁၼ်ၵမ်ႈပႃႈၼမ်တႄႉ တေပဵၼ်ယႃႈမႃႉ လႄႈ ယႃႈၶၢဝ် ယႃႈဢီးၸိူဝ်းၼႆႉၵေႃႈ ၶႃႈႁဝ်းတေဢမ်ႇပႆႇႁူႉထႅင်ႈၵွၼ်ႇၶႃႈၼႃႈ။ ၶႃႈႁဝ်းပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းဢွၵ်ႇၶၢဝ်ႇၵေႃႉၼိုင်ႈၼႆႉ ၶႃႈႁဝ်းဢမ်ႇပႆႇႁူႉလွင်ႈတၢင်းယႃႈၸိူဝ်းၼႆႉတႄႉတႄႉၼႆၶႃႈၼေႃႈ။ ပေႃးၵိၼ်ယဝ်ႉ ႁဵတ်းႁႂ်ႈၸႂ်မူၼ်ႈ သိူဝ်း ၶႂ်ႈတဵၼ်ႈ ၶႂ်ႈၵႃႈ ၶႂ်ႈဝႅၼ်ႁွင်ႉသႅၼ်ႇ ၸိူဝ်းၼၼ်ႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25 7 လိူၼ် ပီ 2026 ၼၼ်ႉၶႃႈ။ မိူၼ်ၸိူင်ႉၼင်ႇ ၼႂ်းပွတ်းတွၼ်ႈၼႆႉ ပေႃးႁဝ်းၶႃႈမႃးထတ်းတူၺ်း သိုၵ်းမၢၼ်ႈ သိုၵ်းၵူဝ်းၵၢင်ႉ ႁိုဝ် ဢမ်ႇၼၼ် သိုၵ်းလွႆ TNLA လႄႈ သိုၵ်း SSPP ၶႃႈ ၵေႃႈတေမီးပႃးႁူမ်ႈႁွမ်းၸွမ်းၵၼ်ယူႇ။ ၵူၺ်းၵႃႈ ဢၼ်တီႈဝႃႈ ႁဝ်းၶႃႈမႃးထတ်းတူၺ်း ပေႃးဝႃႈ ဢၼ်ၽၢႆႇၶၢဝ်ႇ SSPP Info ၶဝ်လႆႈတႅမ်ႈတၢင်ႇဝႆႉၸိူဝ်းၼၼ်ႉ ဢၼ်သင်ႇပိၵ်ႉႁၢမ်ႈပႅတ်ႈလၢၼ်ႉ KTV ၼႆႉ ပဵၼ်ပႃးသိုၵ်းတႆးႁဝ်းၶႃႈယူႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ ပွတ်းဢွၼ်ႇတွၼ်ႈၼႆႉ သမ်ႉမီးလွင်ႈတၢင်းမႃးၸိူင်ႉၼႆယူႇတိၵ်းတိၵ်းလႃႇ ၼႆၼၼ်ႉ ၶႃႈႁဝ်းၵေႃႈပႆႇႁူႉၶႃႈၼေႃႈ။ ၵွပ်ႈပိူဝ်ႈ ပိူင်ပဵၼ်မၼ်းပဵၼ်မႃးၸိူင်ႉႁိုဝ် ပိူင်ပဵၼ်ဢၼ်ၼႆႉတႄႉ ၶႃႈႁဝ်းဝူၼ်ႉဝႃႈ လီလႆႈထတ်းသၢင် လီလႆႈမူၼ်ႉမႄး လီလႆႈၸဵၼ်းၸႃး လီလႆႈတူၺ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ လုၵ်ႈလၢင်းၵၢင်တဝ်ႈ ဢၼ်ပေႃႈထဝ်ႈမႄႈၵႄႇႁဝ်းၶဝ် သွၼ်ဢမ်ႇလႆႈႁႃႉ။ မိူၼ်ၸိူင်ႉၼင်ႇ တပ်ႉသိုၵ်းႁဝ်းမီးဝႆႉႁဵတ်းသင်လႃႇၼႆ ပေႃးႁဝ်းၶႃႈမႃးဝူၼ်ႉဝႃႈ တပ်ႉသိုၵ်းႁဝ်းမီးဝႆႉ ပေႉၵိၼ်ၵူၼ်းမိူင်းဢိူဝ်ႈၼႆ ၶဝ်တေဢမ်ႇပၼ်ၶႃႈ။ ဢၼ်ၶဝ်ၺွပ်းၵႂႃႇလႆႈၸိူဝ်းၼၼ်ႉၵေႃႈ တေပဵၼ်လွင်ႈတၢင်းဢၼ်ဝႃႈ တေပဵၼ်ဢၼ်လွင်ႈတၢင်းဝႃႈ ပွႆႇၶဝ်ႁဵတ်းၵႂႃႇ ၵမ်းႁဝ်းတေၺွပ်းမႃးႁဵတ်းသိုၵ်း။ ၵမ်းၼႆႉသမ်ႉ ယူႇၼႂ်းၼႃႈတီႈ ဢၼ်သိုၵ်းၵူဝ်းၵၢင်ႉၶဝ်ၵုမ်းၵမ်။ ပေႃးပဵၼ်ၸၢဝ်းၶိူဝ်းတႆးႁဝ်းၶႃႈ ၶႂ်ႈႁႂ်ႈၶဝ်ၸပ်းယႃႈ ၶႂ်ႈႁႂ်ႈၶဝ်ၸပ်းႁိၼ်ႉသေမဵဝ်းမဵဝ်း ၸႃႉၵႂႃႇၸိူဝ်းၼႆႉၶႃႈၼႃႈ မၼ်းၵေႃႈပဵၼ်မႃးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ဢၼ်ၼႆႉ ပိူင်ပဵၼ်ဢၼ်ၼႆႉတႄႉ ၶႃႈႁဝ်းဝူၼ်ႉဝႃႈ မၼ်းတေပဵၼ်ပိူင်ပဵၼ်ဢၼ်လွင်ႈတၢင်းယၢပ်ႇၽိုတ်ႇ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵႂႃႇထႅင်ႈတၢင်းၼႃႈ။ သင်ဝႃႈပဵၼ်ၵႂႃႇယဝ်ႉၼႆ ႁဝ်းၶႃႈၶိုၼ်းဢွၼ်ၵၼ်မူၼ်ႉမႄး လွင်ႈတၢင်းဢၼ်ၵႃႉယႃႈ ၵိၼ်ယႃႈ သူင်ႇသိမ်းယႃႈ ၸႃႉၵႂႃႇၸိူဝ်းၼႆႉ တေလီယူႇၶႃႈၼေႃႈ။ ၵူၺ်းၵႃႈ ပိူင်ပဵၼ်ဢၼ်ၼႆႉ ပေႃးဝႃႈၼႂ်းၼႃႈတီႈ SSPP ႁဝ်းၶႃႈ ပႆႇမီး လွင်ႈဢဝ်ႁူမ်ႇလူမ်ႈၵူၼ်းမိူင်းၵေႃႈဢမ်ႇမီး၊ လွင်ႈတူၺ်းထိုင်ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈဢမ်ႇမီး။ ပေႃးႁဵတ်းပၢင်ပွႆးၶိုၼ်ႈဢၼ်ၼၼ်ႉဢၼ်ၼႆႉ တေလႆႈၶၢၼ်းၵူၼ်းဝၢၼ်ႈၵူၼ်းမိူင်းၵႂႃႇၼႆ သမ်ႉတိုၵ်ႉမီးယူႇ။ ဢၼ်ဝႃႈၼႂ်းၼႃႈတီႈ SSPP ႁဝ်းၶႃႈ ဢမ်ႇမီးယႃႈ ဢမ်ႇမီးၸုမ်းၵျႃးၽႅၼ်ႉၼႆ သူဢူမ်ၶီႈမႃမႃးၽူႇသႂ်ႇၼႃႈၶႃႈႁဝ်း ၸၢႆးဝၼ်းၵေႃႈ ပိူၼ်ႈတိုၵ်ႉတူၺ်းၼႃႈၶႃႈႁဝ်းၶႃႈၼႃႈ၊ ပိူၼ်ႈတူၺ်းၶီႈမႃၼၼ်ႉၶႃႈၼႃႈ။ ၶႃႈႁဝ်းတေလၢတ်ႈၼႄၸိူင်ႉၼႆ။ ၵွပ်ႈပိူဝ်ႈသင်လႃႇ ၸွမ်းဢၼ်သူၸဝ်ႈယူႇၸိူဝ်းၼၼ်ႉ လုၵ်ႈၼွင်ႉၵျႃးၽႅၼ်ႉၵေႃႈပဵၼ်သူၸဝ်ႈ၊ ၵၢၼ်ႁဵတ်းၸုမ်းဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉၵေႃႈပဵၼ်သူၸဝ်ႈ၊ ဢၼ်လႆႈတႅမ်ႈတၢင်ႇၶၢဝ်ႇ ၸႃႉၵႂႃႇသႄႉၸုမ်းၵူၼ်းမိူင်းထႆး သႄႉၸုမ်းၶူဝ်းလၢႆးယူႇၼၼ်ႉ ပဵၼ်ၵူၼ်းပႂ်ႉယၢမ်းပၼ် လဝ်းပၢၼ်းၵႃႉယႃႈလႄႈ လဝ်းပၢၼ်းၵျႃးၽႅၼ်ႉ ဢၼ်ပဵၼ်တိုၵ်းယႂ်ႇတိုၵ်းသုင် ၸိူဝ်းၼၼ်ႉၵေႃႈ မီးဝႆႉထႅင်ႈတင်းၼမ်။ ဢၼ်ၼႆႉ ပွင်ႇဝႃႈ ႁဝ်းၶႃႈၵူၼ်းမိူင်းၼၼ်ႉ ပဵၼ်ၵူၼ်းဢၼ် မေႃသႄႉမေႃၼႄးလႄႈ ၸင်းသူၸဝ်ႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼႃႈ၊ ၶိုၼ်းဝူၼ်ႉတူၺ်း။ ၵွပ်ႈဝႃႈ ပိူင်ပဵၼ်ၸိူဝ်းၼႆႉၼၼ်ႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ၶႂ်ႈသႄႉၼႃႇလႄႈ လၢတ်ႈၸႂ်ႈၶႃႈ။ မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်းသူၸဝ်ႈ ႁဵတ်းလီယဝ်ႉ ၵဝ်ၶႃႈတိုၵ်ႉဝႃႈ ပဵၼ်ၵူၼ်းသႄႉၼႄးသူယူႇၼၼ်ႉ ၵဝ်ၶႃႈဝူၼ်ႉပွင်ႇၶႃႈ။ ဢၼ်လၢတ်ႈမႃးဝႃႈ မႂ်းပဵၼ်ၸိူင်ႉၼၼ် မႂ်းပဵၼ်ၸိူင်ႉၼႆ ဢၼ်ဝႃႈၼၼ်ႉၶႃႈၼႃႈ။ မိူဝ်ႈဝႃးႁႅင်ႈယဝ်ႉ မိူဝ်ႈဝႃးႁႅင်ႈယဝ်ႉ မႆႈမီးဝေးလႃး မႆႈမီးဝေးလႃး မႆႈမီးဝေးလႃး။ ဢၼ်ၼႆႉပဵၼ်လွင်ႈတၢင်း တေႃႈထၢမ်ၶလိပ်ႉၵွၼ်ႇၼေႃႈၽီႈ။ ပဵၼ်လွင်ႈတၢင်းဢၼ်ဝႃႈ ၸုမ်းၶူဝ်းၶဵဝ်ႁဵတ်းပၼ်တႃႇၽႂ်လႃႇ၊ ႁဵတ်းပၼ်တႃႇၵူၼ်းမိူင်းႁႃႉ၊ ႁဵတ်းပၼ်ပုၼ်ႈတႃႇသုၼ်ႇတူဝ်ၸဝ်ႈၵဝ်ႇ။ ယွၼ်ႉဝႃႈ ၵၢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢမ်ႇလူဝ်ႇလႆႈလၢတ်ႈႁဵတ်းၼမ်ၼမ်။ ၵူၺ်းၵႃႈ ဢၼ်ႁဵတ်းၼမ်ၼမ်ၼၼ်ႉ ပေႉၵိၼ်ၵူၼ်းမိူင်းဢႃႈ၊ ၶီႇၼဵၵ်းၵူၼ်းမိူင်းဢႃႈ၊ တဵၵ်းတဵင်ၵူၼ်းမိူင်းဢႃႈ။ ဢၼ်ၼႆႉၶႃႈ။ ပေႃးပိူၼ်ႈဝႃႈ သမ်ႉဝႃႈပိူၼ်ႈသႄႉ၊ ပေႃးပိူၼ်ႈလၢတ်ႈလွင်ႈတႄႉ သမ်ႉဝႃႈပိူၼ်ႈလၢၵ်ႇ ၸႃႉၵႂႃႇၸိူဝ်းၼႆႉ မၼ်းပဵၼ်လွင်ႈတၢင်းဢၼ် ၼႂ်းမုၵ်ႉၸုမ်းသူၸဝ်ႈႁဵတ်းမႃးတႃႇသေႇ ၼႃႈ။ သူတူၺ်းၶႃႈ ၽၢႆႇဢၼ်ၵူၼ်းပဵၼ်ၸႂ်ၵူၼ်းမိူင်းလႄႈ ပဵၼ်ၸႂ် RCSS ၼၼ်ႉ ၶဝ်ဢမ်ႇပျႃးၼႃႈၼႆ မီးၵႃႈလႂ်ၶႃႈ၊ မီးၵႃႈလႂ်ၶႃႈ၊ မီးတီႈလႂ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ မၼ်းဢမ်ႇၸႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ သူပ်းလၢတ်ႈယဝ်ႉ မေႃလိင်ႇ မေႃလႅၼ် မေႃပႅတ်ႉ ဢဝ်တီႈၸုမ်းၵျႃးၽႅၼ်ႉၶဝ်မႃးႁဵတ်းၼၼ်ႉၵူၺ်း ၼႃႈ။ ပေႃးသူၸဝ်ႈၶႂ်ႈႁူႉ ၸွင်ႇပွင်ႇၸႂ်ၶႃႈ။ ပေႃးဢမ်ႇပွင်ႇၸႂ် ၶႃႈႁဝ်းတေသပ်းပၼ်ထႅင်ႈယၢဝ်းယၢဝ်းဢိတ်းၼိုင်ႈၶႃႈၼေႃႈ။ ပေႃးၶႃႈႁဝ်းမီးၶၢဝ်းယၢမ်း လႄႈ ပေႃးၶႃႈႁဝ်းတၼ်း ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉတႄႉ တေဢမ်ႇပေႃးယၢဝ်းၵႃႈႁိုဝ် ၵွပ်ႈပိူဝ်ႈဝႃႈ ဢမ်ႇမီးၶၢဝ်းယၢမ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ SSPP ဢိၼ်ႇၾူဝ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၶႃႈၼေႃႈ။ ႁွင်ႈၵၢၼ်ႁူင်းႁဵၼ်း ၼေႃႇတႅၼ်းၶိူဝ်း ၸတ်းႁဵတ်းပၢင်လူႇတၢၼ်း သၢင်ႇၵၢၼ်းၶဝ်ႈဝႃႇလႄႈ ၵၢပ်ႈသွမ်း SSPP ဝၼ်းထီႉ 25 7 လိူၼ် ပီ 2026 ႁွင်ႈၵၢၼ်ႁူင်းႁဵၼ်း ၼေႃႇတႅၼ်းၶိူဝ်း ၼေႃႇတႅၼ်းၶိူဝ်း ဢၼ်ယူႇၽၢႆႇတႂ်ႈၵုမ်းၵမ် ႁွင်ႈၵၢၼ်ပၢႆးပိင်ႇၺႃႇ ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၼၼ်ႉ ဢွၼ်ႁူဝ်ၸတ်းႁဵတ်းပၢင်လူႇတၢၼ်း သၢင်ႇၵၢၼ်းၶဝ်ႈဝႃႇလႄႈ ၵၢပ်ႈသွမ်း လဵင်ႉလူ ၸႃႇၵ ပေႃႈထဝ်ႈမႄႈၵႄႇ ၸဵမ်ၸိူဝ်းၼႆႉယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 25 7 လိူၼ် ပီ 2026 ၶၢဝ်းယၢမ်းၵၢင်ၼႂ် 9 မူင်း တေႃႇထိုင် 11 မူင်း 12 မိၼိတ်ႉ ၼၼ်ႉ ႁွင်ႈၵၢၼ်ႁူင်းႁဵၼ်း ၼေႃႇတႅၼ်းၶိူဝ်း လႆႈဢွၼ်ႁူဝ်ၸတ်းႁဵတ်းပၢင်လူႇတၢၼ်း သၢင်ႇၵၢၼ်းၶဝ်ႈဝႃႇ လႄႈ ၵၢပ်ႈသွမ်းတေႃႇၽြႃး ၵၢပ်ႈသွမ်း ရႁၢၼ်းသင်ႇၶႃႇၸဝ်ႈ လဵင်ႉလူတၵႃႇ ယွၼ်းၼွမ်းၶႃႈ လဵင်ႉလူၸႃႇၵ ပေႃႈထဝ်ႈမႄႈၵႄႇ ဢွင်ႈတီႈႁူင်းႁေႃ ႁွင်ႈၵၢၼ်ၼေႃႇတႅၼ်းၶိူဝ်း တီႈငဝ်ႈငုၼ်း SSPP ၼၼ်ႉသေ မီးၽူႈယႂ်ႇၵူၼ်းလူင် ငဝ်ႈငုၼ်း သင်ႇၶႃႇၸဝ်ႈ 11 ပႃး ၵူႈတပ်ႉၵူႈႁွင်ႈၵၢၼ် ၵူႈတပ်ႉၵူႈႁွင်ႈၵၢၼ် ႁွင်ႈၵၢၼ်ၼေႃႇတႅၼ်းၶိူဝ်း ပေႃႈမႄႈၵူၼ်းမိူင်း ႁူမ်ႈသဵင်ႈ ၽူႈၶိုၼ်ႈႁွတ်ႈ 704 ၵေႃႉယူႇယဝ်ႉ။ ၼႂ်းပၢင်လူႇတၢၼ်းၼၼ်ႉ ဢွၼ်တၢင်းသုတ်း တၢမ်တူဝ်ၽူႈၵွၼ်း ႁွင်ႈၵၢၼ်ပၢႆးပိင်ႇၺႃႇ ၸဝ်ႈႁၢၼ်သီႇႁႃႉ ဝုၼ်ၸၢင်းထၢၵ်ႈ ဝုၼ်ၸၢင်းထၢၵ်ႈ ဢမ်ႇတွၼ်ႉၺႃးႁႃႉ ဢွၼ်ႁူဝ်ၽူႈၶိုၼ်ႈႁွတ်ႈ ဢွၼ်ႁူဝ်ၽူႈၶိုၼ်ႈႁွတ်ႈ တင်းသဵင်ႈ လူႇတၢၼ်းဝႆႈသႃထိုင် ၽြႃး တြႃး သင်ႇၶႃႇသေ ၸဝ်ႈသြႃႇလူင် ဝိမႃႇလ ၽိၵ်ႉၶု ဝိမႃႇလ ၽိၵ်ႉၶု မႁႃႇသတ်ႉထမ်ႇမ သေႃးတိၵထၸ ဝတ်ႉသၢႆလႅင်ထမ်း မိူင်းသူႈ ပၼ်ဢေႃးဝႃႇတ တီႈၽူႈၶိုၼ်ႈႁွတ်ႈ တင်းသဵင်ႈၵႂႃႇယူႇယဝ်ႉ။ ဝၢႆးၼၼ်ႉ လႆႈလူႇတၢၼ်း ၵၢပ်ႈသၢင်ႇၵၢၼ်းၶဝ်ႈဝႃႇ တမ်ႈတီႈ သင်ႇၶႃႇၸဝ်ႈ ၽႅတ်းၼမ်ႉမၢၵ်ႇၶွၼ် လူႇတၢၼ်းယၢတ်ႇၼမ်ႉ ဝေႇၵုသူဝ်ႇ ဝေႇၵုသူဝ်ႇ ယွၼ်းၵုသူဝ်ႇ တီႈပေႃႈထဝ်ႈမႄႈၵႄႇ ၵၢပ်ႈသွမ်းသင်ႇၶႃႇၸဝ်ႈလႄႈ လဵင်ႉလူၸႃႇၵ ႁူႉၶိုၼ်းႁွတ်ႈ တင်းသဵင်ႈ ၸဵမ်ၸိူဝ်းၼႆႉယူႇယဝ်ႉ။ ႁွင်ႈၵၢၼ်ပိုၼ်ၽၢဝ်ႇသူၼ်းတုမ်ႇ ႁွင်ႈၵၢၼ်ပၢႆးပိင်ႇၺႃႇ ႁွင်ႈၵၢၼ်ၼေႃႇတႅၼ်းၶိူဝ်း လူႇတၢၼ်းသၢင်ႇၵၢၼ်းၶဝ်ႈဝႃႇၵၢပ်ႈသွမ်း။ ဢၼ်ၼႆႉၵေႃႈ တေပဵၼ်ၽၢႆႇ တေပဵၼ်ၽၢႆႇၶၢဝ်ႇ SSPP ႁဝ်းၶဝ်ၼၼ်ႉၶႃႈ။ တေပဵၼ်ၽၢႆႇၶၢဝ်ႇ SSPP ႁဝ်းၶဝ် တႅမ်ႈတၢင်ႇဝႆႉၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပၢင်ဢၼ်တီႈၶႃႈႁဝ်းလႆႈလၢတ်ႈမႃးၸႃႉၵႂႃႇၸိူဝ်းၼႆႉ ပဵၼ်သင် ႁဝ်းၶႃႈတေၶိုၼ်းမႃးလူပ်းလိုၼ်း ၶိုၼ်းဝူၼ်ႉတူၺ်းလွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉႁႃႉ။ ဢမ်ႇၼၼ် ႁဝ်းၶႃႈ တေႁဵတ်းၸိူင်ႉႁိုဝ်လႄႈ ၵႂႃႇတၢင်းၼႃႈၼႆႉ ပေႃးႁဝ်းၶႃႈမႃးဝူၼ်ႉတူၺ်းၸွမ်းငဝ်းလၢႆးပိူင်ပဵၼ်ယူႇၸိူဝ်းၼႆႉ တေပဵၼ်ၽွၼ်းလီပုၼ်ႈတႃႇတႆးႁႃႉ တေပဵၼ်ၽွၼ်းလီပုၼ်ႈတႃႇၶိူဝ်းႁႃႉၼႆၼၼ်ႉ ၶႃႈႁဝ်းဝူၼ်ႉဝႃႈပဵၼ်ၵၢၼ်ဢၼ်တီႈလမ်ႇလွင်ႈတႄႉတႄႉၶႃႈ။ ဢူဝ်ႈ ပေႃးႁဝ်းၶႃႈၶိုၼ်းမႃးတူၺ်းငဝ်းလၢႆးပိူင်ပဵၼ်ၸိူဝ်းၼႆႉ ပေႃးၼႆ ဢၼ်တီႈႁဝ်းၶႃႈလူဝ်ႇလႆႈႁဵတ်း ဢၼ်တီႈႁဝ်းၶႃႈလူဝ်ႇလႆႈသၢင်ႈ မီးထႅင်ႈတင်းၼမ်။ ၵူၺ်းၵႃႈ ၼႂ်းမုၵ်ႉၸုမ်းပႃႇတီႇႁဝ်းၶႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉ မီးသင် လွင်ႈတၢင်းတေႁဵတ်းၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈၶိုၼ်းမႃးသပ်းလႅင်းဝူၼ်ႉတူၺ်းၶိုၼ်းၶႃႈၼႃႈ။ ဢၼ်တီႈၶဝ်ၸဝ်ႈႁဵတ်းၸိူဝ်းၼႆႉ တွင်းမၼ်းမီးၽွၼ်းလီပုၼ်ႈတႃႇတႆးႁႃႉၼႆ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇမီးပုၼ်ႈတႃႇတႆးႁဝ်းၶႃႈၼၼ်ႉၼႆႉ ႁဝ်းၶႃႈတေၵမ်ႉထႅမ်ပၼ်ႁႅင်းၶဝ်ႁႃႉ ႁဝ်းၶႃႈတေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၵေႃႈတေပဵၼ်လွင်ႈယၢပ်ႇတႄႉတႄႉၶႃႈၼႃႈ။ ယဝ်ႉၵေႃႈ ၽၢႆႇတၢင်းဢွၵ်ႇၶူင်းၵေႃႈ မီးလွင်ႈသုၵ်ႉ လွင်ႈသုၵ်ႉၸိူင်ႉႁိုဝ်လႃႇၼႆ ဝႃႉပိူၼ်ႈတႄႉ ၵႂႃႇၼႂ်းဝဵင်းလႆႈလွတ်ႈလွတ်ႈလႅဝ်းလႅဝ်းၶႃႈ။ ၶီႇၵႃး ၶူဝ်းဝီးႁေ ပႃးၵွင်ႈတဵမ်လူတ်ႉတဵမ်ၵႃးသေ ၶီႇၵႂႃႇလွတ်ႈလွတ်ႈလႅဝ်းလႅဝ်းၶႃႈၼႃႈ လွတ်ႈလွတ်ႈလႅဝ်းလႅဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၵႂႃႇၵၼ်လွတ်ႈလွတ်ႈလႅဝ်းလႅဝ်းလႄႈ သိုၵ်းတႆးႁဝ်းၶႃႈၵေႃႈ သမ်ႉမီးယူႇၵူႈၽၢႆႇၵူႈတၢင်း ၵူၺ်းၵႃႈ ဢမ်ႇႁတ်းၵႂႃႇလွတ်ႈလွတ်ႈလႅဝ်းလႅဝ်း မိူၼ်ၸိူင်ႉၼင်ႇပိူၼ်ႈ။ ႁဵတ်းသင်လႄႈ ႁဝ်းၶႃႈ သမ်ႉတေလႆႈပဵၼ်ၶီႈၶႃႈပိူၼ်ႈၵႂႃႇထႅင်ႈ လၢႆၸၢဝ်းၶိူဝ်း လႄႈ တေလႆႈပဵၼ်ၶီႈၶႃႈ ၵူၼ်းၸၢဝ်းၶိူဝ်းၵႂႃႇထႅင်ႈၼၼ်ႉၼႆ ပေႃးသိုၵ်းၶူဝ်းၶဵဝ်ၼႆႉ တိုၵ်ႉဢွၼ်ပိူၼ်ႈငိူဝ်ႈ တိုၵ်ႉဢွၼ်ပိူၼ်ႈႁဵတ်းလွင်ႈတၢင်းၽူႈၶၢႆႉတေႃႇတႆးႁဝ်းၶႃႈၼၼ်ႉယူႇ ပေႃးၼႆ တေဢမ်ႇမီးဝၼ်းလီၶိုၼ်ႈလႆႈၶႃႈ။ မိူဝ်ႈဝၼ်းမိူဝ်ႈလဵဝ်ၼႆႉ ပေႃးဝႃႈၵူၼ်းမိူင်းပႂ်ႉ ပေႃးဝႃႈ SSPP ၼၼ်ႉပွင်ႇၸႂ် ပေႃးၼႆ ႁဝ်းၶႃႈတိုၼ်းတေလႆႈမိူင်းၶိုၼ်းဢမ်ႇႁၢင်ႉၶႃႈ။ ၵွပ်ႈပိူဝ်ႈဢၼ်ၼၼ်ႉလႄႈ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉ ၶႂ်ႈလၢတ်ႈလွင်ႈပႅင်းၸင်းၼိူဝ်မုၵ်ႉၸုမ်း SSPP ဢမ်ႇၸႂ်ႈ။ ၵူၺ်းၵႃႈ လွင်ႈပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်ဢၼ်တီႈဝႃႈ ပိူင်ပဵၼ်ဢၼ်ဝႃႈ ဢမ်ႇႁႄႉၵင်ႈပၼ်ၵူၼ်းမိူင်းလႆႈ သမ်ႉပၼ်တၢင်းလိူတ်ႇမႆႈၵူၼ်းမိူင်းယူႇတိၵ်းတိၵ်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၵေႃႈ တိုၵ်ႉမီးထႅင်ႈတင်းၼမ်ၶႃႈၼႃႈ၊ တိုၵ်ႉမီးထႅင်ႈတင်းၼမ်။ ၵွပ်ႈပိူဝ်ႈၼၼ်လႄႈ ဢၼ်မီးထႅင်ႈတင်းၼမ်ၼၼ်ႉ ပဵၼ်သင်လႄႈ ဢမ်ႇမေႃမူၼ်ႉမႄးၶိုၼ်းၶႃႈ။ သမ်ႉၼႄဝႃႈ ၵူၼ်းမိူင်းၼၼ်ႉ ၽိတ်းယူႇတိၵ်းတိၵ်းၼႃႈ။ ပေႃးၶႃႈႁဝ်းတေမႃးလၢတ်ႈထႅင်ႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းမိူင်းၵိုင်၊ ၸႄႈဝဵင်းလၢႆးၶႃႈ လႄႈ လွၵ်ႉၸွၵ်ႇ ပဵၼ်ၽႂ်ယူႇဝႆႉလၢႆလၢႆၼႆ ဝၼ်းတၢင်းၼႃႈ ၶႃႈႁဝ်းတေမႃးလၢတ်ႈၼႄၶႃႈၼႃႈ။ ၵွပ်ႈပိူဝ်ႈ ပွတ်းတွၼ်ႈၼႆႉ ပွတ်းတွၼ်ႈၼႆႉတေ မႃးႁႃတၢႆမႃးၼႆၵေႃႈ ပွတ်းတွၼ်ႈၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႄႈ ႁႂ်ႈပေႃးလႆႈမီးတၢင်းဢၼ်ပွင်ႇၸႂ် ႁႂ်ႈပေႃးလႆႈမီးလွင်ႈႁူမ်ႇလူမ်ႈ ႁႂ်ႈပေႃးလႆႈမီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်တင်းပေႃႈမႄႈပီႈၼွင်ႉၵူၼ်းမိူင်း။ လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ၼႃႇ ႁဝ်းၶႃႈတေႁဵတ်းၸိူင်ႉႁိုဝ် ၼႂ်းငဝ်းလၢႆးပိူင်ပဵၼ်ၸိူင်ႉၼႆ ဢၼ်တီႈပၢႆႈဢွၵ်ႇမိူင်းၵေႃႈ ၵႂႃႇယူႇမိူင်းပိူၼ်ႈၵေႃႈ လႆႈထူပ်းတၢင်းယၢပ်ႇၽိုတ်ႇ၊ ဢၼ်ၶိုၼ်းမႃးယူႇမိူင်းႁဝ်းၵေႃႈ သမ်ႉထုၵ်ႇလႆႈၶီႇၼဵၵ်းတဵၵ်းတဵင်။ ၸိူဝ်းၼႆႉ မၼ်းမီးဝႆႉတင်းၼမ်ၶႃႈ။ လွင်ႈတၢင်းပိူင်ပဵၼ်ၸိူဝ်းၼႆႉ ယႃႇပေႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈလိူတ်ႇမႆႈၶႃႈၼႃႇ။ ဢၼ်ၼႆႉၶႃႈ ဝႃႉၵေႃႈ ဢဝ်တႆးၼမ်ၼႃႇၶႃႈ မိူဝ်ႈလဵဝ်ၼႃႇ။ တႆးႁဝ်းၶႃႈၵေႃႈ ဢမ်ႇၸၢင်ႈၵႂႃႇပိုင်ႈဢိင်ၽႂ်ၶႃႈၼႃႇ၊ ပိုင်ႈဢိင်ၸုမ်းပိူၼ်ႈၵေႃႈ ၵႃႈလႆႈႁဵတ်းၸိူဝ်ႉၶိူဝ်းပိူၼ်ႈၵႂႃႇဝႆႉၶႃႈၼေႃႈ။ ပေႃးပိုင်ႈဢိင်တႆးႁဝ်းဢမ်ႇလႆႈၵေႃႈ ၵႃႈလႆႈၵႂႃႇၸွမ်းၸိူဝ်ႉၶိူဝ်းပိူၼ်ႈၼၼ်ႉၶႃႈၼႃႇ။ ၸင်ႇဝႃႈႁိုဝ် ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းဢမ်ႇၸႂ်ႈတၢင်းၽိတ်းၵူၼ်းမိူင်းၶႃႈၼႃႇ၊ မၼ်းဢမ်ႇၸႂ်ႈတၢင်းၽိတ်းၵူၼ်းမိူင်း ပဵၼ်တၢင်းၽိတ်းသိုၵ်းယိပ်းၵွင်ႈၵၢင်ႇ တေပေႉၵိၼ်လူလၢႆ ႁႅမ်တၢႆ လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးမႃးၼႆႉ ၼပ်ႉႁူဝ်ႁဵင်မၼ်းယဝ်ႉ ဢမ်ႇမီးသင်လီၶိုၼ်ႈ။ ၸႃႉၵႂႃႇၸိူဝ်းၼႆႉ တေႁဵတ်းၸိူင်ႉႁိုဝ်ၶႃႈ ၼႂ်းၶၢဝ်းယၢမ်းဝၼ်းမိူဝ်ႈလဵဝ်ၼႆႉၼႃႇ၊ ၼႂ်းၶၢဝ်းယၢမ်းဝၼ်းမိူဝ်ႈလဵဝ် တေႁဵတ်းၸိူင်ႉႁိုဝ်။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈသဵၼ်ႇသႃႇ ဢမ်ႇၸႂ်ႈလႆႈဢွၵ်ႇမႃးသႄႉၶႃႈၼႃႇ။ လွင်ႈတႄႉတႄႉ ပဵၼ်ၼႂ်းၼႃႈတီႈ SSPP ၶဝ်လၢႆလၢႆၶဝ် ဢၼ်လွင်ႈတၢင်းပိူင်ပဵၼ်မႃးၸိူဝ်းၼႆႉၶႃႈၼႃႇ။ ဢၼ်ၼႆႉတႄႉ တေဢမ်ႇၸႂ်ႈၶၢဝ်ႇၶႃႈၼေႃႈ၊ မႃးလၢတ်ႈလွင်ႈဢၼ်ပဵၼ်တႄႉၵူၺ်းၵေႃႈၼႃႇ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။